ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 3 ႁူဝ်ၶေႃႈ ဢၵျူဝ်းၺၢၼ်ႇ ၵၼၢၼ်းဢွၼ်ႇ 1 တေႃႇထိုင် 34။ လုၵ်ႈၸၢႆးၵဝ်ဢိူၺ်း၊ ယႃႇပေလူင်ပေလိုမ်း တြႃးဢၼ်ၵဝ်ပၼ်ၼၼ်ႉ၊ ႁႂ်ႈႁူဝ်ၸႂ်မႂ်း ၸွမ်းပိင်းၺၢပ်ႈၵဝ် ၸိူဝ်းၼၼ်ႉယူႇသေၵမ်း။ လွင်ႈမၼ်းၸမ်ႉ ၸိူဝ်းၼၼ်ႉ တၵ်းထၢပ်ႈထႅင်ႈလႄႈ ပၼ်မိုဝ်ႉဝၼ်းဢၼ်ယၢဝ်း ဢၼ်ယိုၼ်း ၶူပ်ႇပီဢသၢၵ်ႈ ဢိၵ်ႇတင်း တၢင်းဢၼ်ၼိမ်လီၼၼ်ႉ တီႈမႂ်းဢေႃႈ။ ယႃႇပေႁႂ်ႈၵရုၼႃႇ တင်းသဵတ်ႈၸႃႇ ၽၢတ်ႇယၢၼ်ၵၼ်တင်းမႂ်း။ ဢဝ်ၸိူဝ်းၼၼ်ႉ ႁွႆႈဝႆႉ ပႃးဝႆႉ ၵႃႈတီႈၶေႃးမႂ်းတႃႉ။ ဢဝ်တႅမ်ႈသႂ်ႇဝႆႉ ၵႃႈၼႂ်းၸရၢင်း ဢၢင်းႁူဝ်ၸႂ်မႂ်းတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် မႂ်းတၵ်းလႆႈၼႃႈလႆႈတႃလႄႈ ၶၢမ်ႇၵျေးၸူး သိုဝ်ႈၼႃႈ တႂ်ႈတႃၽြႃးပဵၼ်ၸဝ်ႈ တင်းၵူၼ်းတင်းလၢႆဢေႃႈ။ ပႃးတင်းႁူဝ်ၸႂ်သဵင်ႈသဵင်ႈ ဢိင်ပိုင်ႈထႃႇဝရႃႉၽြႃးတႃႉ။ ယႃႇပေၸႂ်လီ လူၺ်ႈတၢင်းဢၼ်ႁူႉတူဝ်ၸဝ်ႈၵဝ်ႇ။ ၼႂ်းသဵၼ်ႈတၢင်းၵႃႈဢၼ်ၵႂႃႇမႃးၼၼ်ႉ ႁဵတ်းသိုဝ်ႈၼႃႈတႂ်ႈတႃမၼ်းၸဝ်ႈတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် မၼ်းၸဝ်ႈတၵ်းႁႂ်ႈသဵၼ်ႈတၢင်းမႂ်းၸိူဝ်းၼၼ်ႉ သိုဝ်ႈလီဢေႃႈ။ ယႃႇပေထၢင်ႇတူဝ်ၸဝ်ႈၵဝ်ႇ ပဵၼ်ၵေႃႉဢၼ်မီးပိင်ႇမီးၺၢၼ်ႇ တီႈတူဝ်ၸဝ်ႈၵဝ်ႇ။ ၵူဝ်ႁႄထႃႇဝရႃႉၽြႃးလႄႈ ဝႄႈပႅတ်ႈတုသရိူၵ်ႈတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် တၵ်းပဵၼ်တၢင်းဢၼ်ယူႇလီ တီႈတူဝ်ၶိင်းမႂ်းလႄႈ ပဵၼ်ဢွၵ်းလုပ်ႇမၼ်း တီႈလုပ်ႇမႂ်းဢေႃႈ။ ဢဝ်တင်းမၢၵ်ႈမီးမႂ်း ဢိၵ်ႇတင်း မၢၵ်ႇႁူင်း ဢၼ်မၢၵ်ႇဢွၼ်တၢင်း ၵႃႈတီႈမႂ်းၼၼ်ႉ ပုၵ်ႈၸေႃႇတီႈထႃႇဝရႃႉၽြႃးတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ယေးၶဝ်ႈယွင်ၶဝ်ႈမႂ်းၸိူဝ်းၼၼ်ႉ တၵ်းသတ်ႉတဵမ်ဝႆႉ တင်းမၢၵ်ႇတင်းႁူင်းလႄႈ ၶိူင်ႈတီႈဢၼ်မႂ်းၼူတ်ႈမၢၵ်ႇၸပဵတ်ႈၸိူဝ်းၼၼ်ႉ တၵ်းလူၼ်ႉတဵမ်ဝႆႉတင်း ၼမ်ႉၸပဵတ်ႈဢၼ်မႂ်ႇဢေႃႈ။ လုၵ်ႈၸၢႆးၵဝ်ဢိူၺ်း၊ ယင်းဢမ်ႇမၢတ်ႈဢမ်ႇတွင်း ဢၼ်ထႃႇဝရႃႉၽြႃး သင်ႇသွၼ်သုင်းမႃႉပၼ်ၼၼ်ႉလႄႈ ယႃႇပေယူႇ။ မိူဝ်ႈဢၼ်မၼ်းၸဝ်ႈ ၸႅတ်ႈထၢမ်ဢပျတ်ႈမႂ်းၼၼ်ႉၸိုင် ယႃႇပေၸႂ်လူႉ။ လွင်ႈမၼ်းၸမ်ႉ ထႃႇဝရႃႉၽြႃး ၸၢင်ႈသင်ႇသွၼ်သုင်းမႃႉ ၵေႃႉဢၼ်မၼ်းၸဝ်ႈႁၵ်ႉၼၼ်ႉ မိူၼ်ၸိူဝ်ႉၼင်ႇဢၼ် ပေႃႈပၼ်တၢမ်ႇ တီႈလုၵ်ႈလၢင်း ဢၼ်မၼ်းထုၵ်ႇၸႂ်ၵျိူၵ်ႈၸႂ်ၼၼ်ႉဢေႃႈ။ ၵေႃႉဢၼ်ထူပ်းပိင်ႇၺႃႇ ၵေႃႉဢၼ်လႆႈၺၢၼ်ႇၼၼ်ႉ မီးမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ လွင်ႈတၢင်းၸိူဝ်းၼၼ်ႉ ယဵၼ်းၶႅၼ်းလီတွၼ်းၼႃႇသေ တၢင်းဢၼ်ၵႃႉၶၢႆငိုၼ်းၼၼ်ႉလႄႈ ဢမျၢတ်ႈမၼ်း ယဵၼ်းၶႅၼ်းလီတွၼ်းၼႃႇသေ ၶမ်းလွတ်ႈငၢၼ်ႇဢေႃႈ။ မၼ်းယဵၼ်းၶႅၼ်းလီ ယဵၼ်းၶႅၼ်းမီးတၢင်းဢၼ် ထုၵ်ႇၵႃႈထုၵ်ႇၶၼ်ၼႃႇသေ သႅင်လႅင်ဢေႃႈ။ သႅင်လႅင်ဢွၼ်ႇ ၶိူင်ႈပိူင်ဢၼ်မႂ်းထုၵ်ႇလႆႈ ထုၵ်ႇၸႂ်ၵျိူၵ်ႈၸႂ် ၵႃႈမီးၼၼ်ႉ ဢမ်ႇတႅၵ်ႈဢမ်ႇတိူင်းၵၼ် တင်းမၼ်းလႆႈ၊ ဢမ်ႇတႅၵ်ႈဢမ်ႇၼိူင်းၵၼ်တင်းမၼ်းလႆႈၼႆၶႃႈ။ ၵႃႈၼႂ်းမိုဝ်းၶွၼ်ၶႂႃမၼ်းၼၼ်ႉ မီးမိုဝ်ႉဝၼ်းဢၼ်ယၢဝ်း ဢၼ်ယိုၼ်းလႄႈ ၵႃႈၼႂ်းမိုဝ်း ၶွၼ်သၢႆႉမၼ်းၼၼ်ႉ မီးၸေးၸိမ်ႇ ဢိၵ်ႇတင်းမုၼ်သရေႇဢေႃႈ။ သဵၼ်ႈတၢင်းမၼ်းၸိူဝ်းၼၼ်ႉ ပဵၼ်သဵၼ်ႈတၢင်းဢၼ်သႃႇယႃႇလီငၢမ်းလႄႈ ႁွႆးတၢင်းမၼ်းၵႃႈမီးၼၼ်ႉ မီးတင်းဢၼ်ၼိမ်ဢၼ်လီဢေႃႈ။ မၼ်းပဵၼ်တူၼ်ႈဢသၢၵ်ႈ တီႈၶဝ်ၸိူဝ်းဢၼ်ယိပ်းၵမ်မၼ်းယူႇၼၼ်ႉလႄႈ ၵေႃႉဢၼ်ဢမ်ႇပွႆႇဢမ်ႇၽႃႈၼၼ်ႉ မီးမင်ႇၵလႃႇဢေႃႈ။ ထႃႇဝရႃႉၽြႃး ဢဝ်ၺၢၼ်ႇတႄႇဝႆႉလိၼ်မိူင်းလႄႈ ဢဝ်ၺၢၼ်ႇပိင်ႇၺႃႇ ပွင်ႁဵတ်းၽႃႉၵၢင်ႁၢဝ်ယဝ်ႉ။ ၸွမ်းလူၺ်ႈတၢင်းႁူႉႁၼ်မၼ်းၸဝ်ႈၼၼ်ႉ တီႈဢၼ်လိုၵ်ႉဢၼ်လမ်ႇတင်းလၢႆ တႅၵ်ႇဢႃႇလႄႈ ၽႃႉၽူၼ် ႁႂ်ႈယွတ်ႇၼမ်ႉၼၢႆးတူၵ်းလူင်းဢေႃႈ။ လုၵ်ႈၸၢႆးၵဝ်ဢိူၺ်း၊ ယႃႇပေႁႂ်ႈတၢင်းႁူႉတၢင်းၸႅင်ႈ ဢိၵ်ႇတင်း သမ်ႇမႃႇသတိ လႆႈၽၢတ်ႇယၢၼ်သေ သိုဝ်ႈၼႃႈတႂ်ႈတႃမႂ်းလႄႈ ပႂ်ႉၵမ်ပႂ်ႉၸွမ်းယူႇတႃႇသေႇတႃႉ။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် ၶဝ်တၵ်းပဵၼ် ဢသၢၵ်ႈတီႈဝိၺိၺ်ႇမႂ်း ဢိၵ်ႇတင်း မုၼ်သရေႇတီႈၶေႃးမႂ်းဢေႃႈ။ ၵမ်းၼၼ်ႉ မႂ်းတၵ်းၵၢင်းလွတ်ႈၽေးရၢၼ်ႇသေလႄႈ ၵႂႃႇမႃး ၵႃႈၼႂ်းသဵၼ်ႈတၢင်းဢေႃႈ။ တိၼ်မႂ်းယင်းဢမ်ႇလႆႈ ၶီႈလိုတ်းၶီႈလႅင်ႉလႄႈ တၵ်းၵႂႃႇဢေႃႈ။ မိူဝ်ႈဢၼ်မႂ်းၼွၼ်းၼၼ်ႉၸိုင် မႂ်းတၵ်းဢမ်ႇမီးတီႈဢၼ်လီၵူဝ်လီႁႄၸႂ်တႄႉတႄႉယဝ်ႉ။ မိူဝ်ႈဢၼ်မႂ်းၼွၼ်းၼၼ်ႉ မႂ်းတၵ်းလႆႈၼွၼ်းလပ်းလီလီငၢမ်းငၢမ်းဢေႃႈ။ ယႃႇပေၵူဝ်ႁႄ ၽေးဢၼ်ၶၢၼ်ဢၼ်ၽႂ်း ဢၼ်တၵ်းႁွတ်ႈထိုင်မႃး ဢိၵ်ႇတင်းၽေးတၢင်းဢၼ်လူႉလႅဝ် ဢၼ်ႁွတ်ႈမႃးၵႃႈတီႈၵူၼ်း ဢၼ်ႁၢႆႉဢၼ်ႁူၵ်ႉၼၼ်ႉ။ လွင်ႈမၼ်းၸမ်ႉ ထႃႇဝရႃႉၽြႃးတၵ်းပဵၼ် တၢင်းဢၼ်မႂ်းယုမ်ႇမၢတ်ႈဢိင်ပိုင်ႈလႄႈ မၼ်းၸဝ်ႈတၵ်းႁၢမ်ႈတပ်ႉ ႁႄႉၶႅၼ်တိၼ်မႂ်း ဢမ်ႇႁႂ်ႈမႂ်းလႆႈထုၵ်ႇၶႅၼ်းမႅၼ်ႈဢေႃႈ။ ပေႃးမီးဢၶႂၢင်ႉဢၼ်တၵ်းလႆႈႁဵတ်းၵျေးၸူးတီႈၶဝ်ၸိူဝ်းဢၼ်ထုၵ်ႇၶၢမ်ႇဢဝ်ၵျေးၸူးၼၼ်ႉၸိုင် ယင်းဢမ်ႇႁဵတ်းလႄႈ ယႃႇပေယူႇ။ မိူဝ်ႈဢၼ်မႂ်းမီးဢၼ်တၵ်းပၼ်ယူႇတီႈႁိူၼ်းၸမ်ၵၼ်ၼၼ်ႉၸိုင် ယႃႇပေလၢတ်ႈတီႈၵူၼ်းႁိူၼ်းၸမ်ၵၼ်ၼၼ်ႉလႄႈဝႃႈ၊ ၵႂႃႇလႄႈ သမ်ႉၶိုၼ်းမႃးထႅင်ႈလူးၵွၼ်ႇတႃႉ၊ မိူဝ်ႈၽုၵ်ႈၵဝ်ၸင်ႇပၼ်တီႈမႂ်း ဝႃႈၼင်ႇၼႆ။ ယႃႇပေၵျၢမ်ႇပွင် တၢင်းၵျၢမ်ႇပွင် ဢၼ်ဢမ်ႇလီၼၼ်ႉ ၵႃႈတီႈၵူၼ်းႁိူၼ်းၸမ်ၵၼ်တင်းမႂ်း။ ယႃႇပေယုမ်ႇ ၸမ်ၵၼ်တင်းမႂ်း ဢၼ်ယုမ်ႇမႂ်းလႄႈ ယူႇႁိမ်းမႂ်းၼၼ်ႉ ယင်းဢမ်ႇမီးလွင်ႈတၢင်းမၼ်းၵႃႈသင်လႄႈ ယႃႇပေတၢင်ႇဢပျတ်ႈၵႃႈၼိူဝ်ၵေႃႉဢၼ်ဢမ်ႇႁဵတ်း ဢၼ်ဢမ်ႇလီဢမ်ႇငၢမ်းတေႃႇမႂ်းၼၼ်ႉ။ ယႃႇပေၶွႆၵေႃႉဢၼ်ၸၢင်ႈႁဵတ်းဢထမ်ႇမၼၼ်ႉ။ ယႃႇပေၸွမ်းသဵၼ်ႈတၢင်းဢၼ်မၼ်းၵႂႃႇၼၼ်ႉ သေသဵၼ်ႈသေတၢင်း။ လွင်ႈမၼ်းၸမ်ႉ ၶဝ်ၸိူဝ်းဢၼ်ၸႂ်ၵူတ်ႉၸႂ်ငေႃးၼၼ်ႉ ပဵၼ်တီႈဢၼ်ထႃႇဝရႃႉၽြႃးလီႁၢင်ႈဢဵတ်ႇသဵတ်ႇဢေႃႈ။ ဢၶႂၢင်ႉဢၼ်လႆႈႁဵတ်းမိတ်ႉသႁႃယ တၢင်းဢၼ်ထုၵ်ႇၵၼ်တင်းမၼ်းၸဝ်ႈၼၼ်ႉ မီးတီႈၶဝ်ၸိူဝ်းဢၼ်သိုဝ်ႈလီယူဝ်းလီၼၼ်ႉဢေႃႈ။ တၢင်းဢၼ်ထႃႇဝရႃႉၽြႃးၵိၼ်ႇဝႃႈၼၼ်ႉ မီးတီႈႁိူၼ်းၵေႃႉဢၼ်ဢမ်ႇတြႃးၼၼ်ႉလႄႈ တီႈယူႇၵေႃႉဢၼ်တြႃးၼၼ်ႉၸမ်ႉ မၼ်းၸဝ်ႈပၼ်တၢင်းလီဢေႃႈ။ မိူဝ်ႈဢၼ်မၼ်းၸဝ်ႈ သွမ်း ၶဝ်ၸိူဝ်းဢၼ်ၸၢင်ႈဝႄႈ ၶဝ်ၸိူဝ်းဢၼ်ၸၢင်ႈသႄႉၸၢင်ႈသွမ်းၼၼ်ႉလႄႈ ႁဵတ်းၵျေးၸူးတီႈၶဝ်ၸိူဝ်းဢၼ်ယၢၵ်ႈဢၼ်ၽၢၼ်ၼၼ်ႉၸိုင် ၶဝ်ၸိူဝ်းဢၼ်မီးၺၢၼ်ႇၼၼ်ႉ လႆႈဢဝ်ဢမူၺ်ႇမုၼ်သရေႇလႄႈ ၶဝ်ၸိူဝ်းဢၼ်မိူၵ်ႈၼၼ်ႉၸမ်ႉ တၵ်းလႆႈႁပ်ႉဢဝ်တၢင်းဢၼ်ဢူၵ်းဢၢႆၵႂႃႇဢေႃႈ။